ဝၼ်းထီႉ 14 ၼႆႉ ပဵၼ်ဝၼ်းၵေႃႉႁၵ်ႉ ၵူႈၵေႃႉ ႁၢင်ႈႁႅၼ်းၶူဝ်းတွၼ်ႈဝႆႉ ဢီႈသင်ၽွင်ႈၼႆ ၸွႆႈၶွမ်းမႅၼ်ႉမႃးပၼ်တၢင်းတႂ်ႈၼႆႉၶႃႈၼႃႈ။ ပေႃးဝႃႈႁဝ်းတွၼ်ႈမွၵ်ႇ မၼ်းၵေႃႈတေႁွမ်ၼိုင်ႈၵမ်း တေႁၢင်ႈလီၼိုင်ႈၵမ်း။ ပေႃးတွၼ်ႈၶျွၵ်ႉၵူလႅတ်ႉ ၵေႃႈတေလႆႈၵိၼ် ယဝ်ႉၵေႃႈ ႁၢမ်းၶိုၼ်း တေမီးပႃးၶီႈပုမ်ၼႃႇၼေႃႈ။ ထၢတ်ႈၵိူဝ်ဝၢၼ် တေၼမ်ၶိုၼ်ႈလိူဝ်သေၵဝ်ႇၶႃႈ။ သင်ဝႃႈၵူႈၵေႃႉ ၶႂ်ႈတွၼ်ႈၶူဝ်းတွၼ်ႈ တီႈဢၼ်ၵိုၵ်းၵႂႃႇလႆႈႁိုင် ယဝ်ႉၵေႃႈ ၶႂ်ႈႁႂ်ႈၵေႃႉႁၵ်ႉတူဝ်ၸဝ်ႈၵဝ်ႇ ႁၢင်ႈလီၶိုၼ်ႈလိူဝ်သေၵဝ်ႇၼႆၼႆႉ ၼႄႉၼမ်းဢၼ်ၼႆႉၶႃႈ။ ၼႆႉတေပဵၼ် ၶိၵ်ႉပလၢတ်ႉ ၶႃႈၼေႃႈ။ တွၼ်ႈတႃႇၼၢင်းယိင်း တွၼ်ႈတႃႇႁူင်းလုၵ်ႈဢွၼ်ႇ ယဝ်ႉၵေႃႈ တွၼ်ႈတႃႇတူဝ်ၶိင်း တွၼ်ႈတႃႇတေမီးတူဝ်ၶိင်းႁၢင်ႈလီ ယဝ်ႉၵေႃႈ ၸိူဝ်းတီႈဝႃႈ ႁူဝ်လိူၼ်မႃးမၢၼ်ႇ ၸိူဝ်းၼႆႉၵေႃႈ ႁႂ်ႈပေႃးႁူဝ်လိူၼ်မႃးမၢၼ်ႇၼၼ်ႉၼႆႉ သိုဝ်ႉပၼ်ၶႃႈၼႃႈ။ ၵူၼ်းၸၢႆးႁဝ်းၶႃႈ သိုဝ်ႉပၼ်လႆႈၶႃႈ တွၼ်ႈပၼ်လႆႈၶႃႈၼေႃႈ။ ဢမ်ႇၸၢင်ႈဝႃႈၶႃႈၼႃႈ တွၼ်ႈၶူဝ်းတွၼ်ႈယဝ်ႉ ၵူႈၵေႃႉၵေႃႈ ၸၢင်ႈလႆႈၶူဝ်းတွၼ်ႈၶိုၼ်း တီႈပဵၼ်သၵွႆးၵေႃႈ ၸၢင်ႈပဵၼ်လႆႈၶႃႈၼေႃႈ။ ၽၢႆႇတၢင်းၵူၼ်းယိင်းၵေႃႈ တွၼ်ႈပၼ်သၵွႆးလႆႈၶႃႈၼႃႈ။ တွၼ်ႈတႃႇၵူၼ်းၸၢႆး ၼင်ႇႁိုဝ်ဝႃႈတေ တူဝ်ၶိင်းႁၢင်ႈလီ ၵၢမ်ႇၼိူဝ်ႉၵႅၼ်ႇၶႅင် ယဝ်ႉၵေႃႈ မီးဢဵၼ်ႁႅင်း တီႈႁဵတ်းၵၢၼ်လႆႈ ၶၢမ်ႈႁိုင်ၶႃႈၼေႃႈ။ ဢဝ်ဝႃႈႁဵတ်းၵၢၼ် တႃးသီၼႆႉ ႁဵတ်းၵၢၼ်ၵေႃႇသၢင်ႈၼႆႉ ဢမ်ႇၼၼ်ၵေႃႈ ဢွၼ်ၵႂႃႇလႄႇတင်းဝၼ်းၵေႃႈလႆႈၼႆႉ ၼၼ်ႉၼႃႇၼေႃႈ။ ဢေႃႈၶႃႈ ၼၼ်ႉၵေႃႈပဵၼ်ၸုမ်ႇတွၼ်ႈတႃႇဝၼ်းထီႉ 14 ၼၼ်ႉၵေႃႈ တွၼ်ႈတႃႇၵူၼ်းတီႈဝႃႈ ႁၢင်ႈႁႅၼ်းဝႆႉၶူဝ်းတွၼ်ႈ တွၼ်ႈတႃႇၵေႃႉႁၵ်ႉတူဝ်ၸဝ်ႈၵဝ်ႇ ႁႂ်ႈယူႇလီၵိၼ်ဝၢၼ် ယဝ်ႉၵေႃႈ ႁႂ်ႈတူဝ်ၶိင်းႁၢင်ႈလီႁႅမ်ၵႃႈ ယဝ်ႉၵေႃႈ ႁႂ်ႈၸပ်းၸွမ်းပႃးၵႂႃႇလႆႈႁိုင်ၼၼ်ႉၶႃႈၼေႃႈ။ ၼႆႉၵေႃႈတေပဵၼ်ၸုမ်ႇၶႃႈၼေႃႈ။ ပေႃးဝႃႈၵူႈၵေႃႉၶႂ်ႈလႆႈၼႆ ၼႅတ်ႈတၵ်ႉမႃးလႄႈဝႆးၶႃႈ။ မၼ်းၵေႃႈ တၵ်ႉတဵၵ်းသင်ႇသိုဝ်ႉတီႈၼႂ်းသႃႇၵေႃႈလႆႈမိူၼ်ၵၼ်ၶႃႈၼႃႈ။ ပၢႆႉပၢႆး။